မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်းၶႃႈ သၢႆမွၵ်ႇၶမ်းၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃးပဵၼ်ဝၼ်းထီႉ 20 လိူၼ်ထူၼ်ႈ 9 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ ၼၢင်းယိင်းၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈ လႆႈပဵၼ်ၸဝ်ႈ ဢၢႆႇၾူၼ်း 16 ၼႆၶႃႈၼေႃႈ ၵေႃႉဢွၼ်တၢင်းသုတ်း ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈလဵဝ်ၼႆႉ မၼ်းၼၢင်းၼႆႉၵေႃႈ ပဵၼ်ၶၢဝ်ႇငၢဝ်းလိုဝ်းလင်ၵႂႃႇ ဝႃႈၼႆၶႃႈဢေႃႈ။ မိူဝ်ႈၼႆႉၶႃႈ ဝၼ်းထီႉ 20 လိူၼ်ထူၼ်ႈ 9 ပီ 2024 ၶႃႈၼေႃႈ တၢင်းၾၢႆႇၶွမ်ႇပၼီႇ ဢႅပ်ႉပိူဝ်ႇ ပိုၼ်ၽၢဝ်ႇပိုတ်ႇတူဝ်ၶၢႆ ဢၢႆႇၾူၼ်း 16 ၽွမ်ႉၵၼ်တူဝ်ႈတင်းလူၵ်ႈလုမ်ႈၾႃႉၼႆၶႃႈဢေႃႈ။ ၸိူင်ႉၼၼ်ၼင်ႇၵဝ်ႇ တီႈ ဢႅပ်ႉပိူဝ်ႇ သတူဝ်း သႅၼ်ႇထရႄႇဝိူဝ်ႇ မိူင်းၵွၵ်ႇ ၸိုင်ႈထႆးၼၼ်ႉၼႆၵေႃႈ မီးၵူၼ်းမိူင်းထႆးလႄႈ ၵူၼ်းၼွၵ်ႈမိူင်းၶႃႈၼေႃႈ ဢွၼ်ၵၼ်ၵႂႃႇသိုဝ်ႉၼႆႉ တင်းၼမ်တင်းလၢႆၼႆၶႃႈဢေႃႈ။ ပႂ်ႉၵေႃႈ ၶၢဝ်းတၢင်းႁိုင် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႉဢၼ်လႆႈပဵၼ်ၸဝ်ႈ ဢၢႆႇၾူၼ်း 16 ၵေႃႉႁႅၵ်ႈ တီႈ ဢႅပ်ႉပိူဝ်ႇ သတူဝ်း သႅၼ်ႇထရႄႇဝိူဝ်ႇ မိူင်းၵွၵ်ႇ ၸိုင်ႈထႆးၼၼ်ႉ ပဵၼ်ၼၢင်းယိင်းၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆး လၢႆလၢႆႁွင်ႈၵၢၼ်ၼႆၶႃႈၼေႃႈ။ မိူဝ်ႈလဵဝ် သိုဝ်ႇၶၢဝ်ႇထႆးၶဝ်ၼႆႉၵေႃႈ ပိုၼ်ၽႄႈတင်းၼမ်တင်းလၢႆ ဝၢႆးသေပဵၼ်ၶၢဝ်ႇငၢဝ်းၸိူင်ႉၼႆၵႂႃႇယဝ်ႉၶႃႈၼေႃႈ ၵေႃႈမီးၵူၼ်းမႃးပၼ်တၢင်းႁၼ်ထိုင်တင်းၼမ်ၶႃႈ။ မၢင်ၸိူဝ်းၵေႃႈဝႃႈ လၢၵ်ႇလၢႆးတႄႉတႄႉၼၼ်ႉၼႃႇၼေႃႈ။ ၵူၼ်းတီႈဢၼ်ၵႂႃႇပႂ်ႉသိုဝ်ႉၼႆႉ မီးတင်းပီႈၼွင်ႉၵူၼ်းထႆး ပီႈၼွင်ႉၵူၼ်းၼွၵ်ႈမိူင်း တင်းၼမ်တင်းလၢႆၶႃႈၼႃႇ။ ၵူၺ်းၵႃႈ လိူၵ်ႈလိူၵ်ႈ ၵူၼ်းၵေႃႉတီႈဢၼ်လႆႈပဵၼ်ၸဝ်ႈ ၵေႃႉဢွၼ်တၢင်းသုတ်း သမ်ႉပဵၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် ႁဵတ်းၸိူင်ႉၼႆၼေႃႈ လီဢၢမ်းၼႃႇ ၸိူင်ႉၼႆ။ ယဝ်ႉၵေႃႈ မၢင်ၸိူဝ်းၵေႃႈဝႃႈ ဢူဝ်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ မီးငိုၼ်းၵႄႈၼေႃႈ ၸႂ်ႉဢၢႆႇၾူၼ်းၼေႃႈ လႄႈၸိူင်ႉၼႆ။ ဢူဝ်း ပဵၼ်မီးငိုၼ်းၼေႃႈ မီးငိုၼ်းၼမ်ၼႃႇၼေႃႈ ၼႆ မၢင်ၸိူဝ်းပိူၼ်ႈၵေႃႈဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း ပိူၼ်ႈပဵၼ်ၵူၼ်းတီႈမီးတၢင်းၶတ်းၸႂ် ယဝ်ႉၵေႃႈ ၵဵပ်းႁွမ်တွမ်ၸူးငိုၼ်းတွင်းလႄႈ ပိူၼ်ႈၵေႃႈၸင်ႇမီးငိုၼ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၢင်ၸိူဝ်းၵေႃႈဝႃႈ မၼ်းၼၢင်းၼႆႉ လႅပ်ႈတေသူင်ၸႂ်ႉ လႆႈၸႂ် မိၵ်ႈမၢႆဢၼ်ၼႆႉတႄႉတႄႉ မိၵ်ႈမၢႆၾူၼ်းဢၼ်ၼႆႉတႄႉတႄႉ မၢင်ၵေႃႉၵေႃႈဝႃႈ ႁဵတ်းၸိူင်ႉၼႆၶႃႈ။ လၢႆလၢႆၵေႃႉ လၢႆလၢႆၵေႃႉၼႆႉ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင် တင်းၼမ်တင်းလၢႆ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း ပေႃးမႃးတူၺ်းၼႆႉ ငဝ်းလၢႆးၵပ်းၵိၼ်းလၢႆလၢႆလွင်ႈ ဝႃႈၼႆသေတႃႉ ၶဝ်မီးငိုၼ်းၵႄႈၼေႃႈ ၼႆ မၢင်ၵေႃႉၵေႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ မၢင်ၸိူဝ်းၵေႃႈဝႃႈ ပဵၼ်လီဢၢမ်းလိူၵ်ႈလိူၵ်ႈ သမ်ႉၵႂႃႇပဵၼ်ၼၢင်းယိင်းၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ လႆႈပဵၼ်ၸဝ်ႈၵေႃႉဢွၼ်တၢင်းသုတ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ မၼ်းၵေႃႈဢမ်ႇၸၢင်ႈဝႃႈၶႃႈၼေႃႈ မိူင်းၵူၼ်းၶူင်းၵၢင်လူင်ၼႆႉၼႆၶႃႈ။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ မိူင်းၵူၼ်းၶူင်းၵၢင် ၵူၼ်းတီႈၵိူတ်ႇမႃးၼႆႉ ၽႂ်ၽႂ်ၵေႃႈမီးလွင်ႈသူင်ၸိူၵ်ႈ လႄႈ ၶႂ်ႈလႆႈၶႂ်ႈပဵၼ်ယူႇ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ၼႂ်းတွၼ်ႈၼႆႉၶႃႈ လႆႈႁၢင်ႈႁႅၼ်းမႃးပႃး လွၼ်ႉမွၼ်းၵႂၢမ်းၼႆၶႃႈၼေႃႈ။ မိူဝ်ႈၼႆႉ တေယွၼ်းဢုပ်ႇဢူဝ်းတွင်ႈတၵ်ႉပီႈၼွင်ႉၶႃႈ ႁိုင်ဢိတ်းၼိုင်ႈၼႆၶႃႈၼေႃႈ။ တႄႉတႄႉၶႃႈၵေႃႈ ယင်းတိုၵ်ႉမီးယူႇ ဢွၵ်ႇၶၢဝ်းတၢင်းဝႆႉယူႇၼႃႇ ယင်းပႆႇပွၵ်ႈထိုင်ႁေႃထိုင်ႁိူၼ်းၶႃႈၼႆႉ ၶႃႈလႆႈႁၢင်ႈႁႅၼ်းမႃးၼႆႉ ပဵၼ်လွင်ႈၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ်ၼႆၶႃႈၼေႃႈ။ ၵူၼ်းႁဝ်းၶႃႈ တီႈဢၼ်လႆႈၸႂ်ႉတိုဝ်းၽဝၸၢတ်ႈပၢၼ် တီႈလီမႅၼ်ႈၸွမ်းၼင်ႇၵၢင်ၸႂ် ဢၼ်ၸဝ်ႈၵဝ်ႇမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆၶႃႈ သၢႆမွၵ်ႇႁွမ် ပဵၼ်ဢၼ်ယိၼ်းၸူမ်းၸူမ်းတႄႉတႄႉၼႆၶႃႈဢေႃႈ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ် လွင်ႈယိူင်းဢၢၼ်းလႄႈ လွင်ႈၶႂ်ႈလႆႈၶႂ်ႈပဵၼ်ႁဝ်းၶႃႈ ဢမ်ႇပႆႇပဵၼ်မႃးၼႆၵေႃႈ ၶႂ်ႈပၼ်ႁႅင်းဝႃႈ ယႃႇပေၸႂ်လဵၵ်ႉၶႃႈၼႃႇ။ ၵူၼ်းႁဝ်းၶႃႈၼႆႉ မၼ်းယူႇတီႈႁဝ်းၶႃႈ ပဵင်းပေႃးၸႂ်ၵူၺ်းၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမေႃဝႆႉဝၢင်းၸႂ်ၶႃႈ။ ၵၢၼ်ဝႆႉဝၢင်းၸႂ်ၼႆႉ လွင်ႈယႂ်ႇၼႃႇၼႆၶႃႈၼႃႇ။ မိူၼ်ၼင်ႇမၢင်ၵေႃႉ မၼ်းတေမီးၶႃႈၼႃႇ ၼႂ်းတူင်ႇဝူင်းႁဝ်းၶႃႈၼႆႉ ဢူဝ်း ႁဝ်းၶွႆပိူၼ်ႈႁဵတ်းၸိူင်ႉၼၼ်ၼေႃႈ ႁဝ်းၶွႆပိူၼ်ႈၸႂ်ႉၾူၼ်းၸိူင်ႉၼၼ် ႁဝ်းၶွႆပိူၼ်ႈၸႂ်ႉလူတ်ႉၸိူင်ႉၼၼ် ၶွႆပိူၼ်ႈၸႂ်ႉၸၢတ်ႈပၢၼ်ၸိူင်ႉၼၼ်ၼႆ ႁဝ်းၶွႆပိူၼ်ႈလႆႈၼေႃႈ။ ၵူၺ်းၵႃႈဝႃႈ ႁဝ်းယႃႇဢဝ်မႃးႁဵတ်းပဵၼ်လွင်ႈတီႈ ၸႂ်လဵၵ်ႉၸႂ်ၼွႆႉ ႁဵတ်းၸိူင်ႉၼႆ။ တေယွၼ်းလၢတ်ႈဢိတ်းၼိုင်ႈ မၢင်ၵေႃႉၼႆႉ ပေႃးဝႃႈ ႁၼ်ပိူၼ်ႈမီးၸိူင်ႉၼၼ် ႁၼ်ပိူၼ်ႈလႆႈၸိူင်ႉၼၼ်ၼႆ ႁႃသမ်ႉ ဢမ်ႇၶႂ်ႈႁၼ် ဢမ်ႇၶႂ်ႈတူၺ်း ယွၼ်ႉပိူဝ်ႈႁၼ်တူၺ်းယဝ်ႉ ၸႂ်ဢမ်ႇၵျေႃႇ ၸႂ်ဢမ်ႇလီ လႄႈ ၸိူင်ႉၼႆ မၼ်းၵေႃႈတေမီး ဢမ်ႇၸႂ်ႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈ ပိၼ်ႇပၢႆႇလႅၵ်ႈလၢႆႈၸႂ်သေ ဢူဝ်း ႁဝ်းႁၼ်ပိူၼ်ႈလႆႈ ႁၼ်ပိူၼ်ႈမီး ႁၼ်ပိူၼ်ႈႁၼ်ၸိူင်ႉၼႆၼႆၼႆႉ ႁဝ်းၼင်ႇႁိုဝ်ႁဝ်းတေမီးၸိူင်ႉပိူၼ်ႈ ၼင်ႇႁိုဝ်ႁဝ်းတေၵဵပ်းလႆႈငိုၼ်းၸိူင်ႉပိူၼ်ႈ ၼင်ႇႁိုဝ်ႁဝ်းတေလႆႈမီးတိုဝ်ႉတၢင်းၸိူင်ႉပိူၼ်ႈၼၼ်ႉ ႁဝ်းတေလႆႈၶတ်းၸႂ်ၸိူင်ႉႁိုဝ် ၶဝ်ၶတ်းၸႂ်ၸိူင်ႉႁိုဝ်ၼႆ ႁဝ်းမႃးပိၼ်ႇၸႂ်လႅၵ်ႈလၢႆႈၸိူင်ႉၼႆၵေႃႈ ႁဝ်းလဵပ်ႈႁဵၼ်းၼႆ ဢူဝ်း တိုဝ်ႉတၢင်းၼႆႉ တေၶဝ်ႈမႃးၼႂ်းၸၢတ်ႈပၢၼ်ႁဝ်းၶႃႈၼႃႇ။ ဢၼ်ၼႆႉ သၢႆမွၵ်ႇႁွမ်ၼႆႉ ၶႂ်ႈၼႄႉၼမ်း ဢူၺ်းၵေႃႉဢူၺ်းသီႇႁဝ်းၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ပႃးၸဵမ်ၼႂ်းၸၢတ်ႈပၢၼ်ၶႃႈလႄႈ ၸိူဝ်းၼႆႉၶႃႈၵေႃႈ ၶတ်းၸႂ်ၶႃႈၼေႃႈ။ ထွမ်ႇတူၺ်း ၽူႈႁူႉႁၼ်ၶဝ်ႁေၵေႃႈ ဢဝ်မႃးၸႂ်ႉတိုဝ်းၼႂ်းၸၢတ်ႈပၢၼ်ၸဝ်ႈၵဝ်ႇပႃးၼႆႉ မၼ်းတေႁဵတ်းႁႂ်ႈႁဝ်းၶႃႈၼႆႉ ၵျေႃႇၶႃႈၼႃႇ မီးတၢင်းသိူဝ်း ႁဵတ်းၸိူင်ႉၼႆၶႃႈ။ ဢေႃႈ ယဝ်ႉၵေႃႈ ႁဝ်းပိုတ်ႇ တိုဝ်ႉတၢင်းပၼ်တူဝ်ၸဝ်ႈၵဝ်ႇႁဝ်းပႃးၼႆၶႃႈၼႃႇ။ ၶေႃႈထီႉၼိုင်ႈၼႆႉၼႆၶႃႈ ပီႈၼွင်ႉၶႃႈ ၵၢၼ်ၸႂ်ႉၽဝၸၢတ်ႈပၢၼ်ထီႉၼိုင်ႈၼႆႉ ႁဝ်းၶႃႈလူဝ်ႇလႆႈၶတ်းၸႂ် ပိုင်ႈဢိင်တူဝ်ၸဝ်ႈၵဝ်ႇ လႆႈၵႃႈႁိုဝ်ၵေႃႈလီၵၼ်ၼၼ်ႉၼႆၶႃႈၼေႃႈ။ ပေႃးဝႃႈ ယႃႇဢမ်ႇလွတ်ႈလႆႈၼႆ ႁဝ်းၶႃႈယႃႇပေယွၼ်းတၢင်းၸွႆႈထႅမ်တီႈပိူၼ်ႈ။ ၵူၺ်းၵႃႈ သင်ၸိူဝ်ႉၼင်ႇဝႃႈ သေလွင်ႈလွင်ႈတီႈႁဝ်းၶႃႈႁဵတ်းႁင်းၵေႃႉလဵဝ် ႁဝ်းဢမ်ႇပဵၼ်ၼႆ ႁဝ်းၵေႃႈယွၼ်းတၢင်းၸွႆႈထႅမ်တီႈပိူၼ်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈႁဵတ်းလႆႈ ႁဝ်းဝူၼ်ႉလႆႈႁင်းၵူၺ်း ႁဵတ်းလႆႈႁင်းၵူၺ်းၼႆ ႁဝ်းၶႃႈၶတ်းၸႂ်ႁဵတ်းၼႆ မၼ်းတေႁဵတ်းႁႂ်ႈႁဝ်းၶႃႈၼၼ်ႉ ၵႅၼ်ႇၶႅင်ႁႅင်းၵိုမ်းၶႃႈၼႃႇ ၸုၵ်းမၼ်ႈလႆႈၼိူဝ်တူဝ်ၸဝ်ႈၵဝ်ႇ ဢမ်ႇဝႃႈတေပဵၼ် လွင်ႈတူဝ်ႁဝ်းလႄႈသင် လွင်ႈၼႃႈႁိူၼ်းႁဝ်းလႄႈသင် လွင်ႈဝၢၼ်ႈဢိူင်ႇႁဝ်းလႄႈသင် ႁူမ်ႈပႃးထိုင်ၸိုင်ႈမိူင်း ဢၼ်ၼႆႉၶႅၼ်းၼႃႇၶႃႈၼႃႇ။ မၢင်ၵေႃႉၼႆႉ မီးၸႂ်ၶႂ်ႈၵိူၼ်ႇပိူၼ်ႈၶႃႈၼေႃႈ။ ၶႂ်ႈၵေႃႉၼၼ်ႉလူဝ်ႇႁဵတ်းပၼ်ႁဝ်း ၵေႃႉၼၼ်ႉလူဝ်ႇၸွႆႈပၼ်ႁဝ်း မၼ်းမိူၼ်ၸိူင်ႉဝႃႈ မီးၸႂ်ဝႃႈ ၸဝ်ႈၵဝ်ႇၼႆႉ ၶႂ်ႈယူႇလၢႆလၢႆၵူၺ်း ယဝ်ႉၵေႃႈ ၶႂ်ႈပိူၼ်ႈႁဵတ်းပၼ် ႁဵတ်းပၼ်ႁဵတ်းၼႆ။ မၢင်ၵေႃႉတေဝႃႈ ႁဝ်းၼႆႉၵၢမ်ႇလီၼႃႇ ႁဝ်းၶႂ်ႈလႆႈႁင်ၵေႃႈ ပိူၼ်ႈႁဵတ်းပၼ် ႁဵတ်းပၼ်ႁဝ်း သင်သေ ႁဵတ်းၸိူင်ႉၼၼ်ၸႂ်ႈ။ ၵူၺ်းၵႃႈ ပေႃးဝႃႈ မၼ်းပဵၼ်ၸိူင်ႉၼႆႁိုင်ႁိုင်ၼႆ မၼ်းတေႁဵတ်းႁႂ်ႈ ဢူႈမုၼ်ၽူင်းငဝ်းႁဝ်းၼႆႉ လူတ်းယွမ်းလူင်းဢႃႈၶႃႈ။ ပေႃးဝႃႈဢီႈသင်ၵေႃႈယဝ်ႉ ႁဝ်းဢမ်ႇႁဵတ်း ႁဝ်းဢမ်ႇႁဵတ်းၼႆ ၼမ်ႉၵတ်ႉႁဝ်းၼႆႉ တေလူတ်းယွမ်း။ ဢၼ်ၼႆႉပဵၼ်လွင်ႈတႄႉၶႃႈၼႃႇ။ ပေႃးၼမ်ႉၵတ်ႉႁဝ်းလူတ်းယွမ်းၼႆၵေႃႈ ပိူၼ်ႈၵေႃႈဢမ်ႇသၢင်ႈၵိၼ်ႁဝ်းယဝ်ႉဢႃႈ။ ပိူၼ်ႈဢမ်ႇသၢင်ႈၵိၼ်ၸႂ် မၢႆထိုင်ဝႃႈ ႁဝ်းႁဵတ်းသင်ၵေႃႈ ႁဝ်းႁဵတ်းဢမ်ႇပွတ်းလႆႈယဝ်ႉ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၼႆႉ လွင်ႈယႂ်ႇတႄႉတႄႉၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈၼေႃႈ ၸႂ်ႉၶူဝ်းၶွင် တီႈဢၼ်ႁဝ်းၶႃႈမီးယူႇၼၼ်ႉ ႁႂ်ႈမၼ်းပေႃးၵိုင်ႇတၢၼ်ႇ။ ၶူဝ်းၶွင်ဢၼ်ဝႃႈၼႆႉ ဢမ်ႇဝႃႈတေပဵၼ်ၸၢတ်ႈပၢၼ်ႁဝ်း ႁဝ်းၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈၼႆၵေႃႈ ႁဝ်းလူဝ်ႇႁဵတ်းႁႂ်ႈမၼ်းမီးၽွၼ်းလီ တွၼ်ႈတႃႇတူဝ်ႁဝ်း တွၼ်ႈတႃႇတူဝ်ဝူင်းႁဝ်း ႁႂ်ႈမၼ်းပေႃးၵိုင်ႇငၢမ်ႇ တီႈႁဝ်းၶႃႈလႆႈပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမႅတ်ႈၵေႃႈ ယႃႇပေႁႂ်ႈမၼ်းသုမ်းၼႆ ၸိူင်ႉၼႆ။ ပေႃးဝႃႈႁဝ်းၶႃႈဝူၼ်ႉၸိူင်ႉၼႆ ၼႂ်းၸႂ်ယူႇတႃႇသေႇၼႆႉ ဢမ်ႇဝႃႈႁဝ်းၶႃႈတေၵႂႃႇယူႇတီႈလႂ်တၢင်းလႂ် ၸွၵ်းလႂ်ၸိုင်လႂ်ၵေႃႈ ႁဝ်းၼႆႉတိုၼ်းတေၸၢင်ႈ ၶူင်သၢင်ႈ လွင်ႈလၢႆလၢႆလွင်ႈၸိူင်ႉၼႆ ဢွၵ်ႇမႃးလႆႈ ႁဝ်းတေၶႂ်ႈႁဵတ်းယူႇတိၵ်းတိၵ်း ၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇ တူဝ်ယၢင်ႇမၼ်းၼႆၶႃႈ ၶႃႈလႆႈၵႂႃႇထိုင်တီႈမိူင်းသိင်ႇၵပူဝ်ႇႁေၵေႃႈ ၵႂႃႇလဵပ်ႈႁဵၼ်းတူၺ်းၼႆၶႃႈၼႃႇ။ ပွတ်းဢွၼ်ႇတွၼ်ႈၼိုင်ႈၼႆႉ ဢလူဝ်း ၶဝ်ၽိုၵ်းပၼ်ၵူၼ်းမိူင်းၶဝ်ၼႆႉ မၼ်းပဵၼ်ၸိူင်ႉၼႆၼႃႇ ၵူႈၵေႃႉၼႃႇ။ ၶဝ်တေပၼ်ႁႅင်းၵူၼ်းၵတ်ႉၶႅၼ်ႇၼႆၶႃႈၼႃႇ။ ဢလူဝ်း ပေႃးဝႃႈမီးၵူၼ်းၵတ်ႉၶႅၼ်ႇမႃးၼႆၼႆႉ ၶဝ်တေၵမ်ႉထႅမ် ၶဝ်တေပၼ်ႁႅင်း ၶဝ်တေပုၵ်းတိုၼ်ႇ ၶဝ်တေတိုတ်ႉၸၼ် ႁႂ်ႈမီးမႃးၵူၼ်းၵတ်ႉၵူၼ်းၶႅၼ်ႇၼမ်ၼမ် ႁဵတ်းၸိူင်ႉၼႆ ၵူႈၵေႃႉ။ ယဝ်ႉၵေႃႈ ၵူၼ်းၵေႃႉၼႆႉ မၼ်းၵတ်ႉၶႅၼ်ႇပၢႆးလႂ် မၼ်းၶႅၼ်ႇ မၼ်းမၢၵ်ႈမီးၼႆ ယိင်ႈၶႅၼ်းၵမ်ႉထႅမ်ပၼ်ႁႅင်းၸိူင်ႉၼႆ။ ၵွပ်ႈၼၼ်လႄႈ ဢလူဝ်း ဝၢၼ်ႈမိူင်းပိူၼ်ႈၼႆႉ ၶိုၼ်ႈယႂ်ႇတႄႉတႄႉၶႃႈၼႃႇ။ ဢီႈသင်ၵေႃႈပဵၼ် ၼမ်ႇပႃႇဝၼ်း ၼမ်ႇပႃႇဝၼ်း ဢၼ်ၸိူင်ႉၼႆ ၼမ်ၼႃႇၶႃႈၼေႃႈ။ မၢႆၼိုင်ႈ မၢႆၼိုင်ႈႁႄႉၼႆ သိင်ႇၵပူဝ်ႇၶဝ်ၼႆႉၼႆႉ ဢၼ်ၼႆႉၼႆႉ ၶႃႈဝူၼ်ႉဝႃႈ ၼႂ်းၼႃႈႁိူၼ်းႁဝ်းလႄႈသင် ၼႂ်းတူင်ႇဝူင်းႁဝ်းလႄႈသင်ၼႆႉ ပေႃးဝႃႈႁဝ်းၶႃႈမႃးၽိုၵ်းပၢႆးၸႂ်တီႈဝႃႈ ႁဝ်းလူဝ်ႇလႆႈၵမ်ႉထႅမ်ပၼ်ႁႅင်း တိုတ်ႉၸၼ်ၵၼ်ၼႆ မၼ်းတေလီၶႃႈၼႃႇ။ မၼ်းဢမ်ႇၸႂ်ႈဝႃႈ ပေႃးႁၼ်ၵေႃႉၼႆႉ ၵတ်ႉၶႅၼ်ႇဢိတ်းၼေႃႈ ၵမ်းတေၵတ်ႉၶႅၼ်ႇလိူဝ်ႁဝ်းဢႃႈ ၶတ်းၸႂ်ယႃႉၵၼ်။ မၢင်တီႈၼႆႉ မၼ်းမီးၼမ်ႉၸႂ်တီႈဝႃႈ ဢူဝ်း ပေႃးဝႃႈႁၼ်ၵူၼ်းၵတ်ႉၶႅၼ်ႇၶိုၼ်ႈမႃးဢိတ်းၼိုင်ႈၼႆၵေႃႈ ၶတ်းႁူၶတ်းတႃၼႃႇ ၶႂ်ႈယႃႉပႅတ်ႈ ၶႂ်ႈတတ်းပႅတ်ႈသဵၼ်ႈတၢင်းၶဝ် ၵူဝ်ပိူၼ်ႈလႆႈလီ ႁႃႉ ၶီႈၵေႉႁဵတ်းတႃလႄႈ ၸိူင်ႉၼႆ ဢလူဝ်း ပေႃးဝႃႈၼႂ်းပိုၼ်ႉတီႈလႂ်မီးၸိူင်ႉၼႆ ၼႄႈၼွၼ်းဝႃႈ တႃႇတေၶိုၼ်ႈယႂ်ႇၼႆႉ မၼ်းဢမ်ႇငၢႆႈၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးၽိုၵ်းၼမ်ႉၸႂ်တီႈဝႃႈ ပၼ်ႁႅင်းၵမ်ႉထႅမ်ၼႆၼႆႉ ဢူဝ်း မၼ်းလီယဝ်ႉလီထႅင်ႈၶႃႈၼႃႇ။ တွၼ်ႈတႃႇၵူၼ်းၵေႃႉတီႈၵတ်ႉၶႅၼ်ႇ ႁဝ်းၵမ်ႉထႅမ်ပၼ်ႁႅင်းၶဝ်ၼႆႉ ပေႃးဝႃႈၶဝ်ၶိုၼ်ႈယႂ်ႇၶိုၼ်ႈယႂ်ႇမႃးၼႆ ၸႂ်ႁဝ်းၵေႃႈၵျေႃႇ ဢီႈသင်ႁဝ်းၵေႃႈၵျေႃႇ မၼ်းမီးလီတင်းလီၶႃႈၼႃႇ။ ၵူၺ်းၼႃႇ ၵၢၼ်တီႈႁဝ်းၶႃႈတေဝႆႉဝၢင်းၸႂ်ၼႆႉ မၼ်းၵေႃႈဢမ်ႇငၢႆႈ ၵူၺ်းၼႃႇ ႁဝ်းၶႃႈၽိုၵ်းၵႂႃႇတိၵ်းတိၵ်းၼႆႉ မၼ်းၵေႃႈပဵၼ်လွင်ႈလီၼႆၶႃႈၼေႃႈ။ ဢၼ်ၼႆႉဝႃႈ ၶေႃႈထီႉသွင်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ လွင်ႈဢီႈသင်ၵေႃႈယဝ်ႉၶႃႈ ႁဝ်းလူဝ်ႇၸႂ်ႉႁႂ်ႈမၼ်းပေႃးၵိုင်ႇတၢၼ်ႇ ႁႂ်ႈႁဝ်းလူဝ်ႇႁၼ်ၵႃႈၶၼ်မၼ်း ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ ၶေႃႈထီႉသၢမ်ၼႆၶႃႈ ၶေႃႈထီႉသၢမ်ၼႆႉသမ်ႉၼႆ ႁဝ်းၶႃႈယႃႇပေၸႂ်ႉၸၢႆႇ ပူၼ်ႉတီႈလိူဝ်သေဢဵၼ်ႁႅင်းဢၼ်တီႈႁဝ်းၶႃႈမီး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈႁႃလႆႈမႃးၵႃႈႁိုဝ် ႁဝ်းလူဝ်ႇလႆႈၸႂ်ႉၸၢႆႇ ၸွမ်းၼင်ႇတီႈဢၼ်ႁဝ်းၶႃႈႁႃမႃးလႆႈ။ ပေႃးဝႃႈႁဝ်းၶႃႈၸႂ်ႉၸၢႆႇၼမ်ႁႅင်းလိူဝ်သေဢၼ်ႁဝ်းႁႃမႃးလႆႈ ပေႃးဝႃႈၼႆၸိုင် မၼ်းတေဢမ်ႇၵိုင်ႇငၢမ်ႇၵၼ်ၶႃႈၼေႃႈ။ ၵွပ်ႈၼၼ်လႄႈ ၵၢၼ်ၸႂ်ႉၸၢႆႇႁၢင်ႈၸိူင်ႉၼႆၵေႃႈ မၼ်းႁဝ်းလူဝ်ႇလႆႈၾၢင်ႉတူၺ်းၼႆၼၼ်ႉၶႃႈၼႃႇၼေႃႈ။ ၼႂ်းတွၼ်ႈၼႆႉၼႆႉၶႃႈၼႃႇ ၵူႈၵေႃႉ မၼ်းၵေႃႈလမ်ႇလွင်ႈဝႆႉတႄႉၶႃႈ။ မၢင်ပွၵ်ႈမၢင်လႂ် ဢၼ်လႂ်တီႈႁဝ်းၶႃႈၸႂ်ႉလႆႈ ႁဝ်းၶႃႈတိုဝ်းလႆႈယူႇၼႆ ႁဝ်းၵေႃႈၸႂ်ႉတိုဝ်းၵွၼ်ႇလႆႈ မၼ်းယူႇတီႈလွင်ႈပဵင်းပေႃးႁၢၼ်ႉၸႂ်ႁဝ်းၵူၺ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉတူဝ်ၶႃႈၼႆႉ ၶႃႈၵေႃႈၸႂ်ႉယူဝ်းယူဝ်းၵူၺ်းၶႃႈၼႃႇ ၶႃႈဢမ်ႇၸႂ်ႉဢၼ်ၵႃႈဢၼ်ဢီႈသင်ၼႃႇ။ ၶႃႈၸႂ်ႉမၢၵ်ႇႁွမ်ၼႆၵေႃႈ မိူၼ်ၸိူင်ႉၾူၼ်းလႄႈၸိူင်ႉၼႆ ၶႃႈၵေႃႈတေၸႂ်ႉယူဝ်းယူဝ်း ႁဵတ်းၸိူင်ႉၼႆၵေႃႈ မိူၼ်ၼင်ႇၵႃႈဢမ်ႇပေႃးယႂ်ႇၼႆ။ ဢၼ်ၼႆႉပဵၼ်လွင်ႈတႄႉၶႃႈၼႃႇ။ ၶႃႈ ဢၼ်ၼႆႉတႄႉၵေႃႈ ၶႂ်ႈဝႃႈ မၢင်မဵဝ်းမဵဝ်းၼႆႉ ႁဝ်းၶႃႈမီးဢီႈသင်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၵေႃႈ ၸႂ်ႉတိုဝ်းၵႂႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ ႁႂ်ႈမၼ်းပေႃးၵိုင်ႇတၢၼ်ႇၼႆၶႃႈ။ ဢေႃႈ ယဝ်ႉၵေႃႈ ထႅင်ႈၶေႃႈၼိုင်ႈၼႆၶႃႈ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်းၶႃႈၼေႃႈ လဵပ်ႈႁဵၼ်းယူႇတႃႇသေႇၶႃႈ။ ၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ၵၢၼ်တီႈႁဝ်းၶႃႈ လဵပ်ႈႁဵၼ်းယူႇတႃႇသေႇၼႆႉ မၼ်းလမ်ႇလွင်ႈၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၼႆၵေႃႈ ႁဝ်းလူဝ်ႇၶတ်းၸႂ်ၸွႆႈထႅမ်ၵၼ်ၼႆၶႃႈ။ ၵၢၼ်တီႈႁဝ်းၶႃႈ ၽိုၵ်းပဵၼ်ၵူၼ်းတီႈမီးၼမ်ႉၸႂ်မႅတ်ႉတႃႇၵရုၼႃႇ ၸွႆႈထႅမ်ၵၼ် ယိုၼ်ႈမႅင်ႇၵၼ်ၼႆႉ မၼ်းပဵၼ်လွင်ႈလီတႄႉတႄႉၼႆၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆၶႃႈ ဢၼ်တီႈႁဝ်းၶႃႈ ထုၵ်ႇလီလႆႈမီးၼႂ်းၸၢတ်ႈပၢၼ်ႁဝ်းၶႃႈၼႆႉ ပႅတ်ႇမဵဝ်းၼႆၶႃႈဝႃႈၼႃႇ။ ၼိုင်ႈ ၵႆႉၶႃႈ ႁဝ်းလူဝ်ႇလႆႈၵႆႉၶႃႈၼႃႇ ဢမ်ႇဝႃႈၶႃႈယူႇတီႈလႂ်တၢင်းလႂ် ႁဵတ်းဢီႈသင်ၵေႃႈယဝ်ႉ ႁဝ်းလူဝ်ႇလႆႈပဵၼ်ၵူၼ်းၵႆႉၶႃႈ။ ထီႉသွင်ၼႆႉ ႁဝ်းလူဝ်ႇလႆႈပႅင်းၵိၼ်ပႅင်းၸႂ်ႉပႅင်းၸၢႆႇ ယႃႇပေၸၢႆႇမူႇၸၢႆႇမႃႉၼႃႇၼေႃႈ။ ထီႉသၢမ်ၼႆႉၵေႃႈ သိုဝ်ႈယူဝ်း လွင်ႈသိုဝ်ႈယူဝ်းၼႆႉ လမ်ႇလွင်ႈတႄႉတႄႉၶႃႈ ဢမ်ႇဝႃႈတေပဵၼ်သိုဝ်ႈယူဝ်းတေႃႇၵၢၼ်ငၢၼ်း သိုဝ်ႈယူဝ်းတေႃႇတူဝ်ၵဝ်ႇ သိုဝ်ႈယူဝ်းတေႃႇၼႃႈႁိူၼ်း လႄႈၸိူင်ႉၼႆၼႆႉ မၢင်ၵေႃႉၼႆႉ ၸၢတ်ႈပၢၼ်ၵႂႃႇလႆႈလီၼႃႇၶႃႈၼႃႇ ၸၢတ်ႈပၢၼ်ၼႃႈႁိူၼ်းဝႃႈသင်ဝႃႈ ၵူၺ်းၵႃႈ ဢမ်ႇသိုဝ်ႈယူဝ်း ဢမ်ႇသိုဝ်ႈယူဝ်းတေႃႇၵၼ်ၼႆၵေႃႈ လိုၼ်းသုတ်းမႃးၵေႃႈ ႁဵတ်းႁႂ်ႈၼႃႈႁိူၼ်းတႅၵ်ႇ တုၵ်ႉၶယၢပ်ႇၽိုတ်ႇ ႁဵတ်းၸိူင်ႉၼႆၵေႃႈမီး။ လွင်ႈသိုဝ်ႈယူဝ်းၼႆႉၵေႃႈ လမ်ႇလွင်ႈၼႃႇၼႆၶႃႈ။ ဢေႃႈ ပေႃးယဝ်ႉၵေႃႈ လွင်ႈမီးပၵ်းပိူင်ၶႃႈ မီးပၵ်းမီးပိူင် မီးဝိၼႆးၼႆၶႃႈၼေႃႈ။ ယဝ်ႉၵေႃႈ လွင်ႈယဵင်ႇငႄႈၶႃႈ လွင်ႈမူတ်းသႂ်ၼႆၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ လွင်ႈၽွမ်ႉသဵင်ပဵင်းပၢၵ်ႇၵၼ် ထႅင်ႈၶေႃႈၼိုင်ႈၵေႃႈ မီးၼမ်ႉၸႂ်ၼႆၶႃႈ။ ပေႃးဝႃႈႁဝ်းၶႃႈ မီးၼင်ႇဝႃႈမႃးပႅတ်ႇၶေႃႈၼႆႉ ၵိုၵ်းတူဝ်ၼႆ ၸင်ႇပဵၼ်ၵူၼ်းတီႈမီးၵႃႈၶၼ်ၵမ်းလဵဝ်ယဝ်ႉၼႆၶႃႈ။ ဢေႃႈ ၵေႃႈမီးတင်း ဢေႃႈၶႃႈ ၼႆႉၵေႃႈမႃးၽၢၵ်ႇတွၼ်ႈပၼ်ပီႈၼွင်ႉၶႃႈ ႁဝ်းၶႃႈမႃးလဵပ်ႈႁဵၼ်းၵႂႃႇမိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ ယိၼ်းၸူမ်းၵူႈၵေႃႉၶႃႈ ပေႃးလႆႈၸႂ်ၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ၵမ်း ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈဢၼ်ပၼ်တၢင်းႁူႉၶႃႈၼေႃႈ တီႈၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉၽဝၸၢတ်ႈပၢၼ်ၼႆၶႃႈ။ ဢေႃႈ ႁွင်ႈၵၢၼ်ၾၢႆႇပူၵ်းပွင်ပၢႆးၸႂ်ၼႆၶႃႈဝႃႈၼေႃႈ။ ၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼႃႈ။ မႂ်ႇသုင်ၶႃႈ။